မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝဵင်းၵဵင်းတွင်း ပွၵ်ႉသွင်ၼႆႉ ၾႆးမႆႈႁိူၼ်းၵူၼ်းမိူင်း ပဵၼ်ၽၢဝ်ႇတၢင်းလင်။ ယၢမ်းလဵဝ် ၵူၼ်းၼႂ်းႁိူၼ်း လႆႈႁႃပိုင်ႈဢိင် ယူႇၸွမ်းႁိူၼ်းပီႈၼွင်ႉလႄႈ ထူပ်းတၢင်းယၢပ်ႇတၢင်းၼမ်။ ဢၼ်ၾႆးမႆႈႁိူၼ်းၼႆႉ ပဵၼ်ၵႂႃႇၼႂ်းဝၼ်းထီႉ 12 လိူၼ်ၸူႇလၢႆႇ ပီ 2024 ၼႆႉၼႆၶႃႈ။ မၼ်းယူႇဝႆႉၸွမ်းလုၵ်ႈၸွမ်းလၢၼ်ၶဝ် မိူဝ်ႈလဵဝ် ႁိူၼ်းလုၵ်ႈႁိူၼ်းလၢၼ် မီးတီႈလႂ်ၵေႃႈ တေလႆႈတီႈၼၼ်ႈၶႃႈၼေႃႈ။ ၵူၼ်းၶူဝ်းယိူဝ်းတႄႉ ဢမ်ႇလႆႈသင်မဵဝ်းၶႃႈ မၼ်းမူတ်းၶႃႈ။ တႃႇတေႁဵတ်းၼႆႉ ယိူဝ်းမႃးတႄႉၵေႃႈ ၸၢင်ႈၸဵမ်ၸႃးၶႃႈ မိူဝ်ႈလဵဝ်ၼႆႉ ဢၼ်လႂ်ၵေႃႈ ပႆႇယႃႉပႆႇတူၵ်း တႄႉ လႆႈပိုင်ႈပိူၼ်ႈဝႆႉ တီႈၵိၼ်တီႈယႅမ်ႉတႄႉ ပီႈၼွင်ႉ မီးပီႈၼွင်ႉ ယိူဝ်းဝႃႈ ထမ်ႇမတႄႉ မႃးပၼ်ၵေႃႈ ဝႃႈၼၼ်ၶႃႈၼႃႇ။ ၾႆးမႆႈႁိူၼ်းပွၵ်ႈၼႆႉ ပဵၼ်ယွၼ်ႉၾႆးၾႃႉသျွတ်ႉ ၾႆးမႆႈႁိူၼ်းၶူဝ်းၶွင်လႄႈ သိင်ႇၸိူဝ်းၼႆႉ ပေႃးမႃးၼပ်ႉငိုၼ်း ဢမ်ႇယွမ်း 300 သႅၼ်။ တေႃႇထိုင်ယၢမ်းလဵဝ် ပႆႇမီးမူႇလႂ်ၸုမ်းလႂ် မႃးၸွႆႈထႅမ်သင်ၼႆၶႃႈ။ မိူင်းမၢၼ်ႈၼႆႉ ပီႈၵေႃႈႁူႉၶႃႈၼႃႇ တႃႇတေၸွႆႈထႅမ်ၼႆႉၶႃႈလႄႈ ပႆႇၸိုင်ဝႃႈ မီးတၢင်းၽိတ်းဝႆႉ မိူဝ်ႈလဵဝ်ၼႆႉ တေဢၼ်ပေႃးတၢမ်ႇၼႆၶႃႈၵေႃႈၼေႃႈၼႃႇ။ ၾႆးမႆႈႁိူၼ်းၵေႃႈ မၼ်းမိူၼ်ၸိူင်ႉဝႃႈ ႁဝ်းဝီႇယႃႇၶျေႃႉၼႆၶႃႈဝႃႈၼေႃႈ မၼ်းပႆႇယႃႉပႆႇတူဝ်ႈၼႆၶႃႈ ပီႈၵေႃႈ ပေႃးဝႃႈလၵ်ႉၾႆးလူင်းမႃးၼႆ ပီႈၵေႃႈႁၼ်ၼၼ်ႉၶႃႈၼႃႇ ဢဝ်မႃးၸႂ်ႁႂ်ႈၼၼ်ႉၼႆၵေႃႈ လူမ်းထူၽူၼ်ၼမ်ႉမႃးၼၼ်ႉၼႃႇ ၵေႃႈတိုၼ်းမႃးၸိူဝ်းၵေႃႈ ပဵၼ်ၸိူင်ႉၼၼ်ၶႃႈယဝ်ႉ ၶႃႈၵေႃႈဢမ်ႇႁူႉလီၼေႃႈ။ ၼႂ်းပီ 2024 ၼႆႉၵူၺ်း တီႈဝဵင်းၵဵင်းတွင်းၼႆႉ ၾႆးမႆႈႁိူၼ်းယေးၵူၼ်းမိူင်း ဢမ်ႇယွမ်းသွင်ပွၵ်ႈ။ ႁိူၼ်းဢၼ်ၺႃးၾႆးမႆႈၵႂႃႇၸိူဝ်းၼၼ်ႉၵေႃႈ ၵမ်ႈၼမ်ပဵၼ်ႁိူၼ်းပႅၼ်ႈ။ ယွၼ်ႉၼၼ် ၼင်ႇႁိုဝ်ၾႆးတေဢမ်ႇမႆႈႁိူၼ်းယေးႁဝ်းၶႃႈၼၼ်ႉ သင်တေဢွၵ်ႇတၢင်းၼွၵ်ႈၵေႃႈ ထုၵ်ႇလီၵူတ်ႇထတ်းတူၺ်း မုၵ်ႉၽိုၼ်းမုၵ်ႉၾႆးၸိူဝ်းၼႆႉလီလီ။ သင်သၢႆၾႆးၵဝ်ႇၽင်ႉယဝ်ႉၼႆၸိုင် ဢမ်ႇထုၵ်ႇလီလၢႆႈႁင်းၵူၺ်း ထုၵ်ႇလီလၢတ်ႈၽူႈၵဵဝ်ႇၶွင်ႈ ဢမ်ႇၼၼ် ၽူႈလူင်ႉလႅၼ်ႇမႃးလၢႆႈပၼ်ၸိူဝ်းၼႆႉ ႁဝ်းၶႃႈၸင်ႇတေလွတ်ႈၽေး လွင်ႈၾႆးမႆႈႁိူၼ်းမႆႈယေးၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ ၶႃႈၸၢႆးသေႃးသိူဝ်းၶႃႈဢေႃႈ။ မႂ်ႇသုင်ၶႃႈ။